ႁူဝ်ၼႃႈသိုၵ်းၵဝ်ႇၸိုင်ႈထႆး ပရဝိတ်ႉ ဢၼ်ဝႃႈၼၼ်ႉ မၼ်းယိုၼ်ယၼ်ဝႃႈ ႁႂ်ႈပေႇထွင်ႇထၢၼ်ႇ ၸွမ်ၽွင်းလူင်ၸိုင်ႈထႆးၼၼ်ႉ ထွၼ်ဢွၵ်ႇတၢၼ်းႁဵင်။ မႂ်ႇသုင်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇဝၼ်းထီႉ 21 လိူၼ်ၸုၼ်ႇ ပီ 2025 ဝႃႈၸိူင်ႉၼႆၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းၸိုင်ႈထႆးၼႆႉၽွင်ႈၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်ၸုၼ်ႇ ပီ 2025 ၼႆႉၼႆႉ ပရဝိတ်ႉ ဢၼ်ၵေႃႈယၢမ်ႈပဵၼ် ၵႅမ်ၸွမ်ၽွင်းလူင်ၵဝ်ႇ ၽွင်းလူင်ၵဝ်ႇ ဢၼ်ယၢမ်ႈဢဝ်ပုၼ်ႈၽွၼ်း ၽၢႆႇၵႅတ်ႇၶႄမႃးၼၼ်ႉၼၼ်ႉ ၶိုၼ်းမႃးႁဵတ်းပၢင်ၵုမ်ၶိုၵ်ႉၶၵ်ႉလွင်ႈယႂ်ႇ ၼႂ်းပႃႇတီႇမၼ်း ဝႃႈၼင်ႇၼႆၶႃႈဢေႃႈ။ ယူႇတီႈပႃႇတီႇမၼ်းၼၼ်ႉသေ ၶႂ်ႈႁႂ်ႈပေႇထွင်ႇထၢၼ်ႇ ဢွၵ်ႇယၢၼ်တၢၼ်းႁဵၼ်း ၸွမ်ၽွင်းလူင်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ပႃႇတီႇပေႇထွင်ႇထၢၼ်ႇ ယိပ်းၵုမ်းၵမ်ဝႆႉယူႇၸိူဝ်းၼၼ်ႉၵေႃႈ မၼ်းတေဢမ်ႇသိုပ်ႇႁဵတ်းပႃႇတီႇဢူၺ်းလီၵႂႃႇၼႆ လႆႈပိုၼ်ၽၢဝ်ႇၼႄဝႆႉၼင်ႇၼႆၶႃႈဢေႃႈ။ ပေႇထွင်ႇထၢၼ်ႇလႄႈ သမ်ႉတင်းၽူႈဢွၼ်ႁူဝ်မိူင်းၵမ်ႇပူးၶျႃး ၸိုဝ်ႈႁွင်ႉဝႃႈ ႁွၼ်ႇသၼ်ႇ ၼႆၼၼ်ႉ ၶႃသမ်ႉလႆႈဢုပ်ႇၵုမ်ၵၼ်တင်းၽူင်း ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်ၶႃသွင်ၵေႃႉလႆႈဢုပ်ႇၵုမ်ၵၼ်လပ်ႉလပ်ႉယူႇၼၼ်ႉ ပဵၼ်ပၼ်ႁႃ လႅၼ်လိၼ်တင်းသွင်မိူင်း ဢၼ်မီးပတိပၵ်ႉၶတေႃႇၵၼ်ၼၼ်ႉ ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်ၶႃသွင်ၵေႃႉလႆႈဢုပ်ႇၵုမ်ၵၼ်ယူႇၼၼ်ႉသမ်ႉ ယူႇတီႈၽၢႆႇႁွၼ်ႇသၼ်ႇ ၽူႈဢွၼ်ႁူဝ်ၼႂ်းမိူင်းၵမ်ႇပူးၶျႃးၼၼ်ႉသမ်ႉ လႆႈပိုၼ်ၽႄႈဢွၵ်ႇၵႂႃႇ ႁႂ်ႈၵူၼ်းတင်းၼမ်ႁူႉႁၼ်ထိုင်ၸွမ်း ဝႃႈၼင်ႇၼႆၶႃႈဢေႃႈ။ လုၵ်ႉဢဝ်တီႈၼၼ်ႈသေ ၽူႈႁၵ်ႉၸိူဝ်ႉၸၢတ်ႈၼႂ်းမိူင်းထႆးၶဝ်သမ်ႉ ဢမ်ႇပေႃးၸႂ်ၼိူဝ်မၼ်းမႃး ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်မၼ်းၼၢင်းလႆႈလၢတ်ႈၵႂႃႇၸိူဝ်းၼၼ်ႉသမ်ႉ မၼ်းႁဵတ်းႁႂ်ႈၽၢႆႇမိူင်းၵမ်ႇပူးၶျႃးၶဝ် မီးဢႃႇၼႃႇပႃႇဝႃႇသုင်မႃးလိူဝ်သေၵဝ်ႇၼၼ်ႉၶႃႈယဝ်ႉ။ ယူႇတီႈၽၢႆႇၽူႈႁၵ်ႉၸိူဝ်ႉၸၢတ်ႈမိူင်းထႆးၶဝ်ၼႆႉၼႆႉသမ်ႉ လႆႈၶၢမ်ႇယၢပ်ႇဝႆႉ ဝႃႈၼင်ႇၼႆလႄႈ ယူႇတီႈၼႆႈသေ ပဵၼ်လွင်ႈဢၼ်ဢမ်ႇပေႃးၸႂ်ၼိူဝ် ၸွမ်ၽွင်းလူင် ပေႇထွင်ႇထၢၼ်ႇမႃး ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈလွင်ႈၼႆႉသေ ၽၢႆႇတၢင်းၵၢၼ်မိူင်းၼႂ်းၸိုင်ႈထႆးၼႆႉ သုၵ်ႉႁႅင်းမႃးလိူဝ်သေၵဝ်ႇ။ ယွၼ်ႉပိူဝ်ႈၼႆလႄႈ ယူႇတီႈတပ်ႉသိုၵ်းၶဝ်ၼႆႉ ၸင်ႇမႃးႁုပ်ႈယိုတ်းဢဝ်ဢႃႇၼႃႇဢမ်ႇၼၢတ်ႈၸိုင်ႈမိူင်းၵႂႃႇထႅင်ႈၵမ်းၼိုင်ႈၼႆ ၶၢဝ်ႇငၢဝ်းၼႂ်းၸိုင်ႈထႆးၼႆႉ လႆႈၽႄႈၸွတ်ႇဢွၵ်ႇၵႂႃႇၸိူင်ႉၼင်ႇၼၼ်ၶႃႈယဝ်ႉ။ ပရဝိတ်ႉ ဢၼ်ဝႃႈၼႆႉ ႁူမ်ႈဝႃႈ ဢႃႇယုမၼ်းလႆႈ 79 ယဝ်ႉသေ ပေႃးၵၼ်သိုၵ်းယဝ်ႉ ဝႃႈၼႆသေတႃႉၵေႃႈ ၵူၺ်းၵႃႈ တီႈၼႂ်းပႃႇတီႇၼၼ်ႉ မၼ်းတိုၵ်ႉသိုပ်ႇႁဵတ်းၵၢၼ်ဝႆႉယူႇလႄႈ တင်းၼမ်တင်းလၢႆတႄႉ ဢွၼ်ၵၼ်ၶၢတ်ႈလၢမ်းဝႆႉဝႃႈ သင်ဝႃႈ ပေႇထွင်ႇထၢၼ်ႇ ဢွၵ်ႇၵႂႃႇတၢၼ်းႁဵၼ်းဢၼ်ၼၼ်ႉယဝ်ႉ ပေႃးၼႆၸိုင် ယူႇတီႈ တီႈပရဝိတ်ႉၼႆႉတႄႉ ၸင်ႇၶဝ်ႈၶီႈၶဵင်ႇပၢင်လိူၵ်ႈတင်ႈမႃးထႅင်ႈၵမ်းၼိုင်ႈၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈ ပေႃးဢဝ်ပၵ်းပိူင်လၵ်းမိူင်းၼႂ်းၸိုင်ႈထႆးၶဝ်ၼၼ်ႉဝႃႈ ပေႃးၼႆၸိုင် ပရဝိတ်ႉၼႆႉ ဢမ်ႇမီးသုၼ်ႇၶဝ်ႈၶီႈၶဵင်ႇလိူၵ်ႈတင်ႈ တွၼ်ႈတႃႇပဵၼ်မႃးလႆႈၸွမ်ၽွင်းလူင်ၼႂ်းၸိုင်ႈထႆးလႆႈ ဝႃႈၼင်ႇၼႆၶႃႈဢေႃႈ။ ပေႃးတေဢဝ်ပၵ်းပိူင်ၵၢၼ်လိူၵ်ႈတင်ႈၼႂ်းမိူင်းၸိုင်ႈထႆးၶဝ် ဢၼ်ပဵၼ်ပုတ်ႉမ 159 ဢၼ်ပဵၼ်တွၼ်ႈ 1 ၼၼ်ႉဝႃႈ ပေႃးၼႆၸိုင် ၽူႈၵေႃႉဢၼ်ၶႂ်ႈပဵၼ်ၸွမ်ၽွင်းလူင်ၼႆႉၼႆႉ မၼ်းတၵ်းတေလႆႈပၼ်သဵၼ်ႈၸိုဝ်ႈ ၸဵမ်မိူဝ်ႈဢွၼ်တၢင်းပႆႇႁဵတ်းပၢင်လိူၵ်ႈတင်ႈပုၼ်ႉၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈ ႁူမ်ႈဝႃႈ ၽၢႆႇပရဝိတ်ႉၼႆႉ လႆႈတၢင်ႇယိုၼ်ယွၼ်းဝႃႈ မၼ်းၶႂ်ႈႁဵတ်းၸွမ်ၽွင်းလူင်ယူႇ ဝႃႈၼႆသေတႃႉၵေႃႈ တီႈၼႂ်းသၽႃးၶဝ်ၼၼ်ႉ ၽၢႆႇပႃႇတီႇမၼ်း သင်ဝႃႈပေႉပုၼ်ႈလႆႈမွၵ်ႈႁႃႈပုၼ်ႈၸိူဝ်းၼႆႉၵွၼ်ႇ မၼ်းၸင်ႇယိုၼ်ယွၼ်းတႃႇတေႁဵတ်းလႆႈၸွမ်ၽွင်းလူင်လႆႈ ဝႃႈၼင်ႇၼႆၶႃႈဢေႃႈ။ ၼႂ်းသၽႃးၶဝ်ၼၼ်ႉ တႅၼ်းၽွင်းမၼ်းတင်းမူတ်း တေမီးယူႇ 500 ၵူၺ်းၵႃႈ သင်ဝႃႈၵေႃႉၼိုင်ႈ ထွၼ်ဢွၵ်ႇယဝ်ႉ ပေႃးၼႆၸိုင် တင်းမူတ်းမူတ်းၼၼ်ႉ သမ်ႉတေမီးယူႇ 495။ ပေႃးမႃးတူၺ်းလႄႈ ၽၢႆႇပရဝိတ်ႉၶဝ် ဢၼ်ပေႉပၢင်လိူၵ်ႈတင်ႈဝႆႉၸိူဝ်းၼၼ်ႉၼၼ်ႉ 20 ၵေႃႉပၢႆပၢႆၸိူဝ်းၼႆႉၵူၺ်း သမ်ႉဢမ်ႇမီးလႄႈ ပေႃးဢဝ်ပၵ်းပိူင်လၵ်းမိူင်းၶဝ်ဝႃႈ ပေႃးၼႆၸိုင် ပရဝိတ်ႉၼႆႉ ဢမ်ႇမီးသုၼ်ႇ ပိူဝ်ႈတႃႇတေၶဝ်ႈၶီႈၶဵင်ႇပၢင်လိူၵ်ႈတင်ႈ ႁႂ်ႈပေႃးပဵၼ်ၸွမ်ၽွင်းလူင်လႆႈ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေၶဝ်လႆႈပိုၼ်ၽၢဝ်ႇဢွၵ်ႇၵႂႃႇလွင်ႈၼၼ်ႉယဝ်ႉၼႆႉ ၸွမ်ၽွင်းလူင်ၸိုင်ႈထႆး ဢၼ်ႁွင်ႉဝႃႈ ပေႇထွင်ႇထၢၼ်ႇၼႆႉ လႆႈၵႂႃႇပၼ်ႁႅင်းတပ်ႉသိုၵ်းၶဝ် ၸိူဝ်းဢၼ်မီးဝႆႉယူႇၵႃႈတီႈ လႅၼ်လိၼ် ဢၼ်တင်းၽၢႆႇၼႂ်းမိူင်းထႆးၶဝ်လႄႈ ၽၢႆႇၵမ်ႇပေႃးတီးယႃးၶဝ် ပဵၼ်ပၼ်ႁႃတေႃႇၵၼ်ၼၼ်ႉယူႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ၶိူင်ႈၵမ်ႉၵႅမ်ၽၢႆႇၵၢၼ်သိုၵ်းၶဝ်ၸိူဝ်းၼၼ်ႉၵေႃႈ လူဝ်ႇဢီႈသင်လၢႆလၢႆၼႆ မၼ်းၼၢင်းယင်းပႆၵႂႃႇထွၵ်ႈပမ်ႉၵမ်ႉထႅမ်ပႃးထႅင်ႈၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းၽွင်းယၢမ်းၸိူင်ႉၼင်ႇၼႆၼႆႉ ယူႇတီႈၵူၼ်းၼႂ်းမိူင်းၸိုင်ႈထႆးၶဝ် တင်းမူတ်းတင်းသဵင်ႈၵေႃႈ ထုၵ်ႇလီၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉဝႆႉၼႆ မၼ်းၼၢင်းယင်းလႆႈတိုၵ်းသူၼ်းပႃးၼင်ႇၼႆထႅင်ႈၶႃႈဢေႃႈ။ ၸွမ်းၼင်ႇႁူဝ်ၶေႃႈၶၢဝ်ႇဢၼ်မီးဝႆႉဝႃႈ ယူႇတီႈၽၢႆႇပႃႇတီႇပရဝိတ်ႉၶဝ်ၸိူဝ်းၼႆႉသေ ယိုၼ်ယွၼ်းႁႂ်ႈပေႇထွင်ႇထၢၼ်ႇ ဢွၵ်ႇၵႂႃႇတီႈတၢၼ်းႁဵၼ်းၸွမ်ၽွင်းလူင်ၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈၶႃႈ။ လိုၼ်းသုတ်း ယွၼ်းသူးႁႂ်ႈၽူႈပႂ်ႉႁပ်ႉထွမ်ႇၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။